ႁဝ်းၶႃႈပဵၼ်တႆး ဢမ်ႇလိုမ်းၶဝ်ႈၼဵဝ်တႆးလႄႈ ၼမ်ႉၽိတ်ႉထူဝ်ႇၼဝ်ႈၶႃႈ။ ႁဝ်းၶႃႈၸႄႈၶဝ်ႈဝႆႉတင်းၶိုၼ်းၶႃႈၼႆ။ ယဝ်ႉၵေႃႈ တင်ႈမူၼ်ႈၼိုင်ႈဝႆႉၶႃႈၼေႃႈ ႁႂ်ႈၽူတ်ႉၶႃႈ။ ပေႃးၽူတ်ႉယဝ်ႉၼႆၵေႃႈ ၶဝ်ႈၸႄႈၶမ်ႈဝႃးၼႆႉ ႁဝ်းဢဝ်မႃးၼိုင်ႈၶႃႈၼေႃႈ။ ဢေႃႈ ပွႆႇဝႆႉမွၵ်ႈၶႂၢႆးၼႆႉၶႃႈဢေႃႈ။ ၼိူဝ်ႉၵႆႇၵေႃႈ ႁဝ်းၶႃႈမႃႇဝႆႉ ၸဵမ်မိူဝ်ႈၶမ်ႈဝႃးၶႃႈၼႃႇၼႆႉ။ ဢေႃႈ ပေႃးယဝ်ႉ ၵၢင်ၼႂ်မႃးၼႆႉၵေႃႈ ႁဝ်းၶႃႈလူဝ်ႇဢဝ်သႂ်ႇၼႂ်းမေႃႈဢူပ်းၶႃႈၼႃႇ။ ယဝ်ႉၵေႃႈ ႁဝ်းၶႃႈလူဝ်ႇတင်ႈၶၢဝ်းယၢမ်းၶႃႈဢေႃႈ။ ပေႃးဝႃႈတင်ႈၶၢဝ်းယၢမ်းၼႆၵေႃႈ ပိုတ်ႇပဝ်ႇမၼ်းၶႃႈၼႃႇ။ ဢေႃႈ ပေႃးဝႃႈထိုင်ၶၢဝ်းယၢမ်းသုၵ်းၵေႃႈ မၼ်းတေၼႄမႃးၶႃႈဢေႃႈ။ ယဝ်ႉၵေႃႈ ၶႃႈလူဝ်ႇပိုတ်ႇတူၺ်းၶဝ်ႈၼဵဝ်ႁဝ်း ၸွင်ႇပႃးသုၵ်းဢေႈၼႆၵႂႃႇ။ ဢေႃႈ ပေႃးဝႃႈသုၵ်းၼႆၵေႃႈ လူဝ်ႇတဝ်ၶိုၼ်ႈ ဢဝ်တၢင်းတႂ်ႈပဵၼ်တၢင်းၼိူဝ်ၶႃႈၼေႃႈ။ ႁႂ်ႈဢူၼ်ႈဢူၼ်ႈၶႃႈၼႃႇ၊ ႁႂ်ႈသုၵ်းၽဵင်ႇၵၼ်ၶႃႈ။ ဢေႃႈ ၼိူဝ်ႉၵႆႇႁဝ်းၶႃႈၵေႃႈ သုၵ်းယဝ်ႉၶႃႈ ၵမ်းၼႆႉ။ သုၵ်းယဝ်ႉၼႆၵေႃႈ ႁဝ်းၶႃႈသမ်ႉ လူဝ်ႇလႆႈၶူဝ်ႈၶႅပ်းမူၶႃႈ။ ၶႅပ်းမူၵေႃႈ ၶူဝ်ႈၵိၼ်ႁင်းၵူၺ်းၶႃႈၼေႃႈ။ ၶႅပ်းမူၵေႃႈ သုၵ်းယဝ်ႉ။ လႆႈၶႅပ်းမူလီငၢမ်းယဝ်ႉၶႃႈ ၵမ်းၼႆႉ။ ၼမ်ႉၽိတ်ႉထူဝ်ႇၼဝ်ႈႁဝ်းၶႃႈၵေႃႈ လႅပ်ႈဝၢၼ်မႃးဝၢၼ်ၶႃႈ။ ၶဝ်ႈၼဵဝ်ႁဝ်းၶႃႈၵေႃႈ ဢူၼ်ႈဢူၼ်ႈႁွမ်ႁွမ် ၵပ်းၵိၼ်ၼမ်ႉၽိတ်ႉထူဝ်ႇၼဝ်ႈၼႆႉ ၶႅမ်ႉတႄႉဢႃႈ။ ၼိူဝ်ႉၵႆႇၵေႃႈ ပိူၺ်ႇပိူၺ်ႇၵမ်းလဵဝ်ၶႃႈ၊ မၼ်းမီးတီႈၶႅမ်ႉမၼ်းၶႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈပဵၼ်တႆး တႆးထူဝ်ႇၼဝ်ႈၶႃႈၼေႃႈ။ ၶဝ်ႈၼဵဝ်တႆးၵေႃႈ ႁဝ်းၶႃႈဢမ်ႇလိုမ်း၊ ထူဝ်ႇၼဝ်ႈတႆးၵေႃႈ ႁဝ်းၶႃႈဢမ်ႇလိုမ်းၶႃႈ။ ပီႈၼွင်ႉတႆးႁဝ်းၶႃႈတင်းသဵင်ႈ ႁဝ်းၶႃႈၵႂႃႇတူၵ်းဝၢၼ်ႈလႂ်မိူင်းလႂ်ၼႆၵေႃႈ ယႃႇပေလိုမ်းၶဝ်ႈၼဵဝ်တႆးလႄႈ ၼမ်ႉၽိတ်ႉထူဝ်ႇၼဝ်ႈတႆးႁဝ်းၶႃႈၼႃႈ။ မႂ်ႇသုင်ၶႃႈ။